อ๋อ ครับผม อ๋อ อยากได้น้ำจิ้ม ขอน้ำจิ้ม ขอเยอะๆ จ้ะ ဢလူဝ်း ဢူၺ်းၼေႃႈ တေလႆႈၵိၼ်သဵင်ႈၶႃႈၼႆႉ မီးပဵၼ်ဝၢၼ်ႇၵလမၢင်ႇၼႆႉ။ မၼ်းတွင်ႈမႆႈၼႃႇ မၼ်းသင်ႇတၢမ်ႇမၼ်းဝႃႈၼႃႇ။ ဢေႃႈ ၵိၼ်ယဝ်ႉၼႃႇ။ ဢူဝ်ႈ ၼႃႇတေႇ သူင်ႇႁႂ်ႈပီႈသၢမ်မူၼ်းၼႃႇပီႈ။ ၼၼ်ႉၼႃႇဝႃႈ မႃးယဝ်ႉ တၢင်းၵိၼ်မႃးယဝ်ႉ။ ၼၢင်းၽၢႆးၼေႃႈ လႆႈၵိၼ်ၼိူဝ်ႉလႆႈသူၸဝ်ႈ တူၺ်း ႁဝ်းလႆႈၵိၼ်ယဝ်ႉၼႃႇ။ ၶႂ်ႈမၼ်းပိုတ်ႇၽဵင်းဝႆႉၼႆ ႁဝ်းၶီႈၸႂ်ၼႃႇ မၼ်းၸၢင်ႈႁဵတ်းသင်။ မႄႈတိသဵင်ၶိုၼ်းၼႃႇ။ ၸႂ်ႈဝႃႈ ၸွင်ႇသူတူၺ်းၶလိပ်ႉႁဝ်းဢၼ်ၼၼ်ႉ ႁဝ်းတၢင်ႇၸိူဝ်းၼၼ်ႉ သူတူၺ်းဢႃႈ။ တၢင်ႇတူၺ်း တၢင်ႇတႄႇပေႃးႁၼ် တၢၼ်ႇၵိၼ်ၼႆႉ ပဵၼ်တႄႉဝႃႈ ႁၢမ်ႈၼဵၵ်း ႁၢမ်ႈလွၵ်ႇၵွတ်ႇဝႆႉ။ ၵေႃႈဝႃႈ ၵေႃႈလိုမ်းၼႃႇ။ တေလၢႆးႁႃႉ။ ที่สามีโทรมา ไม่ได้คุยกับสามีเลย ပႃးဢႅပ်ႉၾႅၵ်ႉလႄႈ ပႃးႁၢင်ႈလီ။ โทรหาสามีกันเลย คือว่ามันกลางวัน ถ้าบางกลุ่มเนี่ยนะ မၼ်းပဵၼ်ၸိူင်ႉႁိုဝ်ၼႃႇ။